ၶၢဝ်ႇ ၵႃးတၢင်မၢၵ်ႇဢုၼ် ပိၼ်ႈၶွမ်ႈၸွမ်းတၢင်း ထူပ်းႁၼ်ယႃႈဢၢႆႉ 69 ၵီႇလူဝ်ႇ ယႃႈမႃႉ 450,000။ မႂ်ႇသုင်ပီႈၼွင်ႉၽူႈပၼ်ႁႅင်း တႆးထီႇဝီႇဢွၼ်ႇလၢႆးၶဝ်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ၶႃႈယိင်းၵွၼ်ႇၶိူဝ်း တေမႃးဢၢၼ်ႇၼႄပၼ်ၶၢဝ်ႇ။ တီႈၸႄႈဝဵင်းဢုတ်ႉတရတိတ်ႉ မိူင်းတႆးပွတ်းႁွင်ႇၼၼ်ႉ မီးၵႃးလမ်းၼိုင်ႈ တၢင်မၢၵ်ႇဢုၼ် မၢၵ်ႇပဝ်ႉတဵမ်လမ်း ပဵၼ်ၽေးၵိုင်ႉၵၢင်ႉ ပိၼ်ႈၶွမ်ႈၸွမ်းတၢင်းသေ ၼႂ်းၵႃးလႆႈထူပ်းႁၼ်ပႃးတင်း ယႃႈမဝ်းၵမ် ယႃႈဢၢႆႉ ၼမ်ႉၼၵ်း 69 ၵီႇလူဝ်ႇၵရမ်ႇ လႄႈ ယႃႈမႃႉ 450,000 မဵတ်ႉၼႆယဝ်ႉ။ ၸဝ်ႈၼႃႈတီႈပရိႁၢၼ် ဢုတ်ႉတရတိတ်ႉ လၢတ်ႈတီႈၽူႈသိုဝ်ႇၶၢဝ်ႇဝႃႈ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 3 ပီ 2025 ၼႆႉ ၸဝ်ႈၼႃႈတီႈလၢၼ်ႇႁူၺ်ႈလႆႉ မိူင်းၽရႄႉၶဝ် တွႆႇသၢႆၵပ်းသိုပ်ႇမႃးဝႃႈ မီးၵႃးႁၢႆးလၢတ်ႉသီၶၢဝ်လမ်းၼိုင်ႈ တၢင်မၢၵ်ႇပဝ်ႉတဵမ်ပိၵ်ႉသေ မႃးထိုင်တီႈလၢၼ်ႇၶဝ်။ မိူဝ်ႈတေဢဝ်ၸၢၵ်ႈဢႅၵ်ႉသရေး ၵူတ်ႇထတ်းတူၺ်းထႅင်ႈၸိုင် ၼႅတ်ႈႁေႃႈလႅၼ်ႈပၢႆႈပႅတ်ႈ ၵွပ်ႈၼၼ် ႁႂ်ႈပႂ်ႉတီႉၺွပ်းပၼ်ၼႆယဝ်ႉ။ ၸဝ်ႈၼႃႈတီႈၶဝ်ၵေႃႈ တိုၵ်ႉပႂ်ႉၵူတ်ႇထတ်းလူတ်ႉၵႂႃႇမႃးၸွမ်းတၢင်း။ ၽွင်းၼင်ႇၼၼ် လႆႈငိၼ်းၶၢဝ်ႇဝႃႈ မီးၵႃးတၢင်မၢၵ်ႇပဝ်ႉလမ်းၼိုင်ႈ ပဵၼ်ၽေးၵိုင်ႉၵၢင်ႉ ပိၼ်ႈၶွမ်ႈဝႆႉတီႈတၢင်းၵူတ်ႉ ဢၼ်ၸမ်တေထိုင်လၢၼ်ႇၵူတ်ႇၸႅတ်ႈၶဝ်ၼၼ်ႉလႄႈ လႆႈၵႂႃႇၵူတ်ႇထတ်းတူၺ်း ၸင်ႇသမ်ႉလႆႈႁၼ်ၵႃးႁၢႆးလၢတ်ႉသီၶၢဝ် ဢၼ်မၢၵ်ႇလေႃႉတႅၵ်ႇသေ ပိၼ်ႈၶွမ်ႈယူႇႁိမ်းတၢင်း မီးမၢၵ်ႇပဝ်ႉႁေ မၢၵ်ႇမိူဝ်ဝႆႉၼိူဝ်တၢင်း ထူပ်းႁၼ်ပႃးထႅင်ႈ ထူင်သီလမ်ႁူၵ်းထူင် တႃႇသွင်ထူင် ၼႂ်းမၼ်းမီးယႃႈဢၢႆႉ ၼမ်ႉၼၵ်းမီး 69 ၵီႇလူဝ်ႇ ထႅင်ႈသီႇထူင်သမ်ႉ မီးယႃႈမႃႉ 450,000 မဵတ်ႉ။ ၵူၼ်းႁေႃႈၵႃး ၸိုဝ်ႈႁွင်ႉ ၼၢႆးထိတိၽၼ်း ဢႃႇယု 44 ပီ မၢတ်ႇၸဵပ်းဢိတ်းဢွတ်း ၵူၺ်းၵႃႈ ၸဝ်ႈၼႃႈတီႈထၢမ်သင်ၵေႃႈပႆႇလႆႈ လႆႈႁွင်ႉဢဝ်တင်းၵူၼ်းတၢင်ႇၵႃး ၵႂႃႇဝႆႉတီႈႁူင်းပရိႁၢၼ်။ လိူဝ်သေၼၼ်ႉဢမ်ႇၵႃး ၸဝ်ႈၼႃႈတီႈယင်းတီႉၺွပ်းဝႆႉထႅင်ႈ ၵႃးလမ်းၼိုင်ႈ ဢၼ်မႃးတၢမ်းၵၼ် ထၢင်ႇထိူမ်ဝႃႈတေပဵၼ်သၢႆလဵဝ်ၵၼ်သေ ၼႄပၼ်သဵၼ်ႈတၢင်းၼႆယဝ်ႉ။ ၶၢဝ်ႇႁူဝ်ၼႆႉ ႁဝ်းၶႃႈလႆႈဢၢင်ႈဢိင်ဢဝ်မႃးတီႈၶၢဝ်ႇဝႅပ်ႉသၢႆႉ ၼေႇဝၼႃႇၶႃႈဢေႃႈ။ ယိၼ်းၸူမ်းပီႈၼွင်ႉၽူႈပၼ်ႁႅင်း တူၺ်းယဵမ်ႈၶၢဝ်ႇတႆးႁဝ်းၶႃႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပႃး ၸဝ်ႈၶွင်ၶႅပ်းႁၢင်ႈလႄႈ ဝီႇတီႇဢူဝ်ႇယူႇၶႃႈဢေႃႈ။ မႂ်ႇသုင်ၶႃႈ။